သုင်ၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်ႇငၢဝ်းတႆးၶႃႈတင်းသဵင်ႈ။ ၶၢဝ်ႇမႂ်ႇ ၶၢဝ်ႇငၢဝ်းၽႄတႆး ဝၼ်းၼႆႉ မီးၼင်ႇၼႆဢေႃႈ။ ယၢမ်းလဵဝ် တေသိုပ်ႇတၢင်ႇလၢတ်ႈၼႄ ငဝ်းလၢႆးတၢင်းပဵၼ် ၶေႃႇဝိတ်ႉ-19 ၸုမ်းပၢႆးယူႇလီမိူင်းဝႃႉ ပိုၼ်ၽၢဝ်ႇဢွၵ်ႇ ၼႂ်းဝၼ်းထီႉ 19 လိူၼ်ထူၼ်ႈ 1 ၼႃႈလိၵ်ႈ 018 ၼႆႉ တေလႆႈႁၼ်မီးမၼ်းၼင်ႇ ပႃႈတၢင်းၼႆႉၶႃႈဢေႃႈ။ ၶၢဝ်ႇငၢဝ်းတၢင်းပဵၼ် ၶေႃႇဝိတ်ႉ-19 ၼႃႈလိၵ်ႈ 018။ ၶေႃႈပွင်ႇလႅင်း ငဝ်းလၢႆးတၢင်းပဵၼ် ၸိူဝ်ႉမႅင်း ၶေႃႇဝိတ်ႉ-19 ၼႂ်းမိူင်းဝႃႉ တွၼ်ႈလိၼ်ၶိုၵ်ႉတွၼ်းမၢႆ 2 မိူင်းႁူမ်ႈတုမ်မိူင်းမၢၼ်ႈ။ လိူၼ်ထူၼ်ႈ 1 ဝၼ်းထီႉ 18 ယၢမ်းၵၢင်ၼႂ် 11 မူင်း တေႃႇလိူၼ်ထူၼ်ႈ 1 ဝၼ်းထီႉ 19 ယၢမ်းၵၢင်ၼႂ် 11 မူင်း ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ ဝဵင်းပၢင်သၢင်း မီး 232 ၵေႃႉ၊ ဢမ်ႇမီးၵူၼ်းၸပ်းတၢင်းပဵၼ်မႂ်ႇသေၵေႃႉ။ ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ တီႈၼႂ်းၸႄႈတွၼ်ႈမိူင်းပွၵ်ႉ မီး 14,079 ၵေႃႉ၊ ဢမ်ႇမီးၵူၼ်းၸပ်းတၢင်းပဵၼ်မႂ်ႇသေၵေႃႉ။ ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ တီႈၼႂ်းၸႄႈတွၼ်ႈမိူင်းမႂ်ႇ မီး 1,876 ၵေႃႉ၊ ဢမ်ႇမီးၵူၼ်းၸပ်းတၢင်းပဵၼ်သေၵေႃႉ။ ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ တီႈၼႂ်းၸႄႈဝဵင်းၶိုၵ်ႉတွၼ်းၼင်ႇတိူင်ႇ မီး 2,319 ၵေႃႉ၊ ဢမ်ႇမီးၵူၼ်းၸပ်းတၢင်းပဵၼ်သေၵေႃႉ။ ၼႂ်းၼႆႉ ႁူမ်ႈပႃးၵူၼ်းၵူတ်ႇထတ်းၽႅတ်ႈ တီႈၼႂ်းဝဵင်းပၢင်သၢင်း တင်းသဵင်ႈမီး 83,596 ၵေႃႉ။ ႁူမ်ႈပွင်းၵူၼ်းၵူတ်ႇထတ်းၽႅတ်ႈ တီႈၼႂ်းၸႄႈတွၼ်ႈမိူင်းပွၵ်ႉ တင်းသဵင်ႈမီး 179,576 ၵေႃႉ။ ႁူမ်ႈပွင်း ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ တီႈၼႂ်းၸႄႈဝဵင်းၶိုၵ်ႉတွၼ်းၼင်ႇတိူင်ႇ တင်းသဵင်ႈမီး 14,351 ၵေႃႉ။ ႁူမ်ႈပွင်းၵူၼ်းၵူတ်ႇထတ်းၽႅတ်ႈ တီႈၼႂ်းၸႄႈတွၼ်ႈမိူင်းမႂ်ႇ တင်းသဵင်ႈမီး 15,779 ၵေႃႉ။ မိူင်းဝႃႉပတ်းပိုၼ်ႉ ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ ႁူမ်ႈပွင်းၵၼ်တင်းသဵင်ႈမီး 293,302 ၵေႃႉ။ ၵူၼ်းတိတ်းၸပ်းတၢင်းပဵၼ်ၽႅတ်ႈ တီႈၼႂ်းဝဵင်းပၢင်သၢင်း ႁူမ်ႈပွင်းၵၼ်တင်းသဵင်ႈမီး 35 ၵေႃႉ။ ၸႄႈတွၼ်ႈမိူင်းပွၵ်ႉ ၵူၼ်းၸပ်းတၢင်းပဵၼ် ႁူမ်ႈပွင်းၵၼ်တင်းသဵင်ႈမီး 267 ၵေႃႉ။ ႁူမ်ႈပွင်းၵူၼ်းတိတ်းၸပ်းတၢင်းပဵၼ် တင်းသဵင်ႈမီး 302 ၵေႃႉ။ ဢမ်ႇမီးၵူၼ်းလူႉတၢႆသေၵေႃႉ။ ၵူၼ်းၸွမ်းၼႆႉ ယူႇတီႈၽူႈမီးပုၼ်ႈၽွၼ်း ၽၢႆႇႁႄႉၵင်ႈတၢင်းပဵၼ်ၶဝ် ဢဝ်ပုၼ်ႈၽွၼ်းသေ ယူတ်းယႃတူဝ်ၵႂႃႇယူႇၼႆဢေႃႈ။ လိူၼ်ထူၼ်ႈ 1 ဝၼ်းထီႉ 19 ၼႂ်းပီ 2021 ၶူႈၼႆႉ ဝဵင်းပၢင်သၢင်း မီးၵူၼ်းယူတ်းယႃၶႅၼ်းသေ လူင်းႁူင်းယႃ ႁူမ်ႈပွင်းၵၼ်မီး 27 ၵေႃႉ၊ လႆႈပွၵ်ႈႁိူၼ်းသွင်ၵေႃႉ။ ၸႄႈတွၼ်ႈမိူင်းပွၵ်ႉ မီးၵူၼ်းယူတ်းယႃၶႅၼ်းသေ လူင်းႁူင်းယႃ 20 ၵေႃႉ။ ၼွၵ်ႈလိူဝ်ၼႆႉ ၵူၼ်းၸပ်းတၢင်းပဵၼ်ၽႅတ်ႈၶဝ် တိုၵ်ႉသိုပ်ႇယူတ်းယႃတူဝ်ၵႂႃႇယူႇၼႆဢေႃႈ။ လွၵ်းသၢႆမၢႆလၢႆးၵၢၼ် ၶၢဝ်းယၢမ်း ပီ 2021 ၶူႈ လိူၼ်ထူၼ်ႈ 1 ဝၼ်းထီႉ 18 ယၢမ်း 11 မူင်း တေႃႇပီ 2021 ၶူႈ လိူၼ်ထူၼ်ႈ 1 ဝၼ်းထီႉ 19 ယၢမ်း 11 မူင်း။ ၶေႃႈပွင်ႇလႅင်း ၸုမ်းၽၢႆႇႁႄႉၵင်ႈတၢင်းပဵၼ် ၶေႃႇဝိတ်ႉ-19 ႁွင်ႈၵၢၼ်ပၢႆးယူႇလီမိူင်းဝႃႉ ပီ 2021 ၶူႈ လိူၼ်ထူၼ်ႈ 1 ဝၼ်းထီႉ 19။ လိူၼ်ထူၼ်ႈ 1 ဝၼ်းထီႉ 19 ယၢမ်းၵၢင်ၼႂ် ၽူႈလူင်ႉလႅၼ်ၸုမ်းပၢႆးယူႇလီမိူင်းဝႃႉ ပၼ်ၵူၼ်းၸပ်းၽႅတ်ႈသွင်ၵေႃႉ တီႈၼႂ်းဝဵင်းပၢင်သၢင်း လူင်းႁူင်းယႃသေ ႁႂ်ႈမိူဝ်းၵဵပ်းတူဝ်ယူႇဝႆႉတီႈၼႂ်းႁိူၼ်း ယင်းပဵၼ်ၵူၼ်းၸပ်းတၢင်းပဵၼ်ဢွၼ်တၢင်းသုတ်း တီႈၼႂ်းမိူင်းဝႃႉသေ လႆႈယူတ်းယႃၶႅၼ်းသေ မိူဝ်းယူႇဝႆႉတီႈၼႂ်းႁိူၼ်းၼၼ်ႉ တေလႆႈႁၼ်မီးမၼ်းၼင်ႇပႃႈတၢင်းၼႆႉၶႃႈဢေႃႈ။ ဢွၼ်တၢင်းၵူၼ်းၸပ်းၽႅတ်ႈသွင်ၵေႃႉ တေလူင်းႁူင်းယႃၼႆႉ ယူႇတီႈၵႅမ်ၽူႈၵွၼ်းႁွင်ႈၵၢၼ်ပၢႆးယူႇလီ မၢၼ်ႉၼူႉ၊ ၽူႈၼင်ႈလုမ်းႁွင်ႈၵၢၼ်ပၢႆးယူႇလီ ယွၼ်ႇၸႃးႁႂႃႇ ၸဵမ်ၽူႈလူင်ႉလႅၼ်ၶူးမေႃယႃၶဝ် လႆႈသႂ်ႇပၼ်ယႃႈယႃႁႄႉၵင်ႈမူင်ႈမႅင်း ယဝ်ႉၵေႃႈ ၶိုၼ်းလၢတ်ႈပၼ်ၶဝ်သွင်ၵေႃႉ ႁႂ်ႈဝၢႆႇပွၵ်ႈမိူဝ်းတီႈၼႂ်းႁိူၼ်းသေ ၵဵပ်းတူဝ်ဝႆႉႁင်းၽႂ်ႁင်းမၼ်း။ သင်ဝႃႈ တီႈတူဝ်ၶိင်းမီးလွင်ႈပႅၵ်ႇပိူင်ႈလႄႈ ဢမ်ႇပေႃးယူႇသဝ်းလီၼႆၸိုင် လၢတ်ႈၵပ်းသိုပ်ႇမႃးတီႈၸုမ်းပၢႆးယူႇလီသေ လူဝ်ႇလႆႈၵႄႈသိုပ်ႇၵူတ်ႇထတ်းတူဝ်ၵႂႃႇ ဝႃႈၼင်ႇၼႆ။ သိုပ်ႇၼႆႉ ယူႇတီႈၸုမ်းၶူးမေႃယႃသေ လႆႈသူင်ႇၶဝ်သွင်ၵေႃႉၼႆႉ ဝၢႆႇပွၵ်ႈမိူဝ်းၵဵပ်းတူဝ်ဝႆႉတီႈၼႂ်းႁိူၼ်း။ လွင်ႈၵၢၼ်ၵူၼ်းၸပ်းတၢင်းပဵၼ်ၽႅတ်ႈ လူင်းႁူင်းယႃသွင်ၵေႃႉၼႆႉ ယူႇတီႈၸုမ်းၶူးမေႃယႃပၢႆးယူႇလီမိူင်းဝႃႉ တူၺ်းၼၵ်းၼိူဝ်ၼႃႈၵၢၼ်လွင်ႈၼႆႉသေ လႆႈၵမ်ႉထႅမ်ပၼ်ၼႂ်းၼႃႈၵၢၼ်ၼႆႉ။ ၸွမ်းၼင်ႇဢၼ်လႆႈႁူႉမႃးတႄႉ ယူႇတီႈၶၢဝ်းတၢင်းၵူၼ်းၸပ်းတၢင်းပဵၼ်သွင်ၵေႃႉၼႆႉ ၶဝ်ႈၼႂ်းႁူင်းယႃၼႆသေ ၽူႈလူင်ႉလႅၼ်ၸုမ်းမေႃယႃ တီႈၼႂ်းႁူင်းယႃလူင်ၵူၼ်းမိူင်း မိူင်းဝႃႉ လႆႈတူၺ်းၼၵ်းၼိူဝ်ၼႃႈၵၢၼ်လွင်ႈၼႆႉသေ ၶၢမ်ႇတုၵ်ႉၶၢမ်ႇယၢပ်ႇ ႁႃလွၵ်းလၢႆးတႃႇတေၵႄႈလိတ်ႈပၼ် လွင်ႈလိူတ်ႇလွင်ႈမႆႈ ပၢႆးယူႇလီၶဝ်သေလႄႈ လႆႈၵူတ်ႇထတ်းယေႃးၵႃႇသွင်ပွၵ်ႈ ဢမ်ႇလႆႈႁၼ်မီးယေႃးၵႃႇပေႃႇပဵၼ်ထႅင်ႈသေ လႆႈၵူတ်ႇထတ်းပႃးတီႈပွတ်ႇ ၽၢႆႇတႅၵ်ႈလူမ်းၼၢဝ်ၵေႃႈ ပဵၼ်ပုင်ႇမၢၼ်ႇသေ လႆႈမၢၼ်ႇမႅၼ်ႈၸွမ်း ၵၢၼ်လူင်းႁူင်းယႃၵူႈလွင်ႈလွင်ႈၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁူင်းပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ လွၼ်ႉထူၼ်ႈၼိုင်ႈ ဝၼ်းထီႉ 16 ၼႆႉၵေႃႈ မီးၵႅမ်ႁူဝ်ၼႃႈၸုမ်းၾၢႆႇႁႄႉၵင်ႈတၢင်းပဵၼ် ၼႂ်းၼႃႈလိၼ်ၸိုင်ႈမႂ်ႇ ၼိုင်ႈ လီဢၢႆႇသၢင်း လူင်းထတ်းသၢင်ငဝ်းလၢႆးၵၢၼ်ႁႄႉၵင်ႈတၢင်းပဵၼ်ၶေႃးဝိတ်ႉ 19 ဢွင်ႈတီႈၵဵပ်းတူဝ်ၵူၼ်းမၢင်ၸိင်ႇ ၵဵတ်ႉၶူဝ်သုင်မိူင်းၽႅၼ် ယင်းလႆႈသူၸဝ်ႈပႃး ၽူႈမီးပုၼ်ႈၽွၼ်းၾၢႆႇႁူမ်ႇလူမ်ႈၶဝ်ၼႆႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆၶႃႈဢေႃႈ။ ၼႂ်းဝၼ်းၼႆႉ ယၢမ်းၵၢင်ၼႂ် 10 မူင်း ၽူႈၵွၼ်းၸႄႈတွၼ်ႈမိူင်းပွၵ်ႉ လီဢၢႆႇသၢင်း လႆႈႁွတ်ႈၽႅဝ်ၵႂႃႇတီႈလႅင်းပိူဝ်ႇႁၢဝ် တီႈၵဵပ်းတူဝ်ၵူၼ်းမိူင်းၸိင်ႇ လႆႈၸတ်းပၢင်ဢုပ်ႇဢူဝ်းၸွမ်း ၽူႈမီးပုၼ်ႈၽွၼ်းတီႈၼႂ်းၼႃႈၵၢၼ်တီႈၼႆႈသေ လႆႈႁပ်ႉထွမ်ႇငဝ်းလၢႆးၵၢၼ်ႁႄႉၵင်ႈ ၼႂ်းၶၢဝ်းတၢင်း 1 လိူၼ်မႃးၼႆႉ ၶိုၼ်းလၢတ်ႈပၼ်လွင်ႈယွၼ်းထိုင်ၸုမ်းၾၢႆႇႁႄႉၵင်ႈ ၼႂ်းၼႃႈလိၼ်ၸိုင်ႈမႂ်ႇၼိုင်ႈ ၵူႈလွင်ႈလွင်ႈၼၼ်ႉ ၽူႈၵွၼ်းၸႄႈတွၼ်ႈ လီဢၢႆႇသၢင်း လၢတ်ႈၼၵ်းဝႃႈ ၵပ်းၵၢႆႇလူၺ်ႈၵူၼ်းမိူင်းၶႄႇ တေဝၢႆႇပွၵ်ႈမိူဝ်းတီႈၼႂ်းၸိုင်ႈမိူင်းၶႄႇၼၼ်ႉ လူဝ်ႇလႆႈႁဵတ်းၸွမ်းၼင်ႇပၵ်းပိူင် ၵၢၼ်ၵူတ်ႇထတ်းသေၵဵပ်းတူဝ်ဝႆႉ ႁဝ်းမီးလွင်ႈၶပ်ႉဝၢင်းသေ ၸတ်းသူင်ႇၵူၼ်းၶဝ်ႈမိူင်းၶႄႇၼႆဢေႃႈ။ ၸဝ်ႈၼႃႈတီႈပုၼ်ႈၽွၼ်း ႁွင်ႈၵၢၼ်ၾၢႆႇၵဵပ်းတူဝ်ၵူၼ်းမိူင်းၸိင်ႇ မွၵ်ႇလၢတ်ႈဝႃႈ ယူႇတီႈၶၢဝ်းတၢင်းၵႄႈၵၢင် လႆႈၸတ်းဢွင်ႈတီႈၵဵပ်းတူဝ်ၵူၼ်းၼႆႉ သင်ႇလၢတ်ႈထိုင်ၵူႈဝၼ်းဝၼ်း ၽူႈလၢဝ်ၽဝ်သေဢမ်ႇဝႃႈ ပေႃးမီးတၢင်းပဵၼ်ၶေႃးဝိတ်ႉ 19 ၼႆႉ ႁဝ်းလႆႈယူတ်းယႃတူဝ်ၵမ်းလဵဝ်။ ၸဝ်ႈၼႃႈတီႈပုၼ်ႈၽွၼ်းၶဝ်ၵေႃႈ လႆႈႁဵတ်းၸွမ်းၼင်ႇၵၢၼ်ႁႄႉၵင်ႈၵူႈလွင်ႈလွင်ႈသေ တွၼ်ႈတႃႇႁႂ်ႈၵူၼ်းတင်းၼမ် ပေႃးတေလွတ်ႈၽေးၵၼ်ၼၼ်ႉ ၽူႈၵွၼ်းၸႄႈတွၼ်ႈ လီဢၢႆႇသၢင်း ၶိုၼ်းသိုပ်ႇလၢတ်ႈပၼ်ႁႅင်း ၸုမ်းၽူႈဢဝ်ပုၼ်ႈၽွၼ်းၾၢႆႇၵဵပ်းတူဝ်ၵူၼ်းတီႈၼႆႈသေ လႆႈႁၼ်လီၸွမ်းလွင်ႈတူင်ႉၼိုင်ၼႃႈၵၢၼ်ၵူႈလွင်ႈ မုင်ႈမွင်းယွၼ်းထိုင် ႁဵတ်းၸွမ်းၼင်ႇၶေႃႈၸီႉသင်ႇသေလႄႈ ဢွၼ်ၵၼ်ၽွမ်ႉသဵင်ပဵင်းပၢၵ်ႇၵၼ်သေ တိုၵ်းတေႃးပႅတ်ႈတၢင်းပဵၼ်ၶေႃးဝိတ်ႉ 19 ၼႆႉ။ ၶၢဝ်းတၢင်းပၢင်ဢုပ်ႇဢူဝ်းၼႆႉ ၸဝ်ႈၼႃႈတီႈပုၼ်ႈၽွၼ်း တီႈဢွင်ႈတီႈၵဵပ်းတူဝ်ၵူၼ်း မွၵ်ႇလၢတ်ႈဝႃႈ လွင်ႈၵၢၼ်ၸတ်းသူင်ႇၵူၼ်း တႃႇတေၵဵပ်းတူဝ်ၵူၼ်းလႄႈ လၢတ်ႈပၼ်တၢင်းႁၼ်ထိုင်မႃး တီႈၼႂ်းပၢင်ၼႆႉ။ သိုပ်ႇၼႆႉ ၽူႈၵွၼ်းၸႄႈတွၼ်ႈ လီဢၢႆႇသၢင်း ယင်းလႆႈႁွတ်ႈၽႅဝ်ၵႂႃႇ တီႈၼႂ်းၸႄႈဝဵင်းႁူဝ်တဝ်း ၼႂ်းဢိူင်ႇၼေႃႇတဝ်း လႆႈထတ်းသၢင် ဢွင်ႈတီႈတႃႇတေၵေႃႇသၢင်ႈ ႁိူၼ်းၵဵပ်းတူဝ်ၵူၼ်းၼၼ်ႉ။ ထိုင်မႃးယၢမ်းဝၢႆးဝၼ်း ၽူႈၵွၼ်းၸႄႈတွၼ်ႈ လီဢၢႆႇသၢင်း ယင်းလႆႈႁွတ်ႈၵႂႃႇၽႅဝ် တီႈၵဵတ်ႉၶူဝ်သုင် ၸႄႈဝဵင်းမိူင်းၽႅၼ်သေ လႆႈၸတ်းပၢင်ဢုပ်ႇဢူဝ်းၸွမ်း ၽူႈမီးပုၼ်ႈၽွၼ်းတီႈၼႆႈ။ မၼ်းၸဝ်ႈလၢတ်ႈဝႃႈ ယၢမ်းလဵဝ် တီႈၼႂ်းတွၼ်ႈလိၼ်မိူင်းဝႃႉၼႆႉ တၢင်းပဵၼ်ၶေႃးဝိတ်ႉ 19 ၼႆႉ ပဵၼ်ဢၼ်ႁၢဝ်ႈႁႅင်းလႄႈ ၼႃႈလီၵူဝ်ဝႆႉသေ ၼႃႈၵၢၼ်ၾၢႆႇထိင်းသိမ်းၾၢႆႇၼွၵ်ႈ တၢင်းၼႂ်းၵေႃႈ လူဝ်ႇလႆႈတူၺ်းၼၵ်းၼိူဝ်ၵူႈလွင်ႈလွင်ႈ။ ဢၼ်လမ်ႇလွင်ႈတႄႉ ၾၢင်ႉသတိ ၵူဝ်ယေႃးၵႃႇၽႄႈလၢမ်းမႃးတင်း မိူင်းႁူမ်ႈတုမ် ၸဵမ်ၼႃႈလိၼ်ၶိုၵ်ႉတွၼ်းမၢႆ 4 ဢိၵ်ႇပႃးၼႃႈလိၼ်ၵူႈတီႈတီႈ။ ႁဝ်းလႆႈတူၺ်းၼၵ်းၼိူဝ် ၵူၼ်းလၵ်ႉၶၢမ်ႈမိူင်းၸႃႉၵႂႃႇ။ ၽူႈပဝ်ႉၵဵတ်ႉလၢၼ်ႇၶဝ် လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇၵၼ်သေ တူၺ်းထိုင်ၶွပ်ႇၼမ်ႉလႅၼ်လိၼ်ႁဝ်း ၶႅမ်ႉလႅပ်ႈတႅတ်ႈတေႃးၵူႈလွင်ႈၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁွင်ႈပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ လွၼ်ႉထူၼ်ႈၼိုင်ႈ ဝၼ်းထီႉ 19 ယၢမ်းၵၢင်ဝၼ်းၼႆႉ ယူႇတီႈၽူႈမီးၼမ်ႉၸႂ်လီ ယၢင်းၸိုဝ်ႈသဵၼ်ႈသိူင်း ၼႂ်းႁူင်းၵၢၼ် ႁႂႃႇယၢဝ်ႉလႅၼ်ပၢင်းမူင်ႉလႅၼ် လႆႈယိုၼ်ႈမိုဝ်းၵမ်ႉထႅမ်မႃး ၽၵ်းၶဵဝ်ၼၢင်းယိူဝ်ႈ တီႈလူင်ပွင်ၸိုင်ႈမိူင်းဝႃႉၼႆႉ တေလႆႈႁၼ်မီးမၼ်းၼင်ႇပႃႈတဝ်ႈၼႆၶႃႈဢေႃႈ။ မိူဝ်ႈၽွင်းလူတ်ႉၵႃးသၢမ်လမ်း ၽူႈမီးၼမ်ႉၸႂ်လီ ဢဝ်ၶူဝ်းၶွင်သေ ႁွတ်ႈၽႅဝ်မႃးတီႈၵဵတ်ႉၶူဝ်လၢၼ်ႇၼႆႉ ယူႇတီႈၽူႈၵွၼ်းႁွင်ႈၵၢၼ်ၾၢႆႇငိုၼ်းတွင်း ၸုမ်းၼၢင်းယိင်း ပဝ်ႇယႄႇရူင် ၽူႈၼင်ႈလုမ်းၸုမ်းၾၢႆႇပူၵ်းပွင်ပၢႆးပိင်ႇၺႃႇ ပဝ်ႇယီႇႁူင်း ၶဝ်ၸဝ်ႈလႆႈႁွတ်ႈၽႅဝ်ၵႂႃႇႁပ်ႉၶူဝ်းၶွင်။ ၸွမ်းၼင်ႇဢၼ်လႆႈႁူႉမႃးတႄႉ ၼႂ်းၵၢၼ်တူင်ႉၼိုင် လူႇတၢၼ်းပွၵ်ႈၼႆႉ မီးပဝ်ႇယႄႇရူင် ပဝ်ႇယီႇႁူင်း ၶဝ်သွင်ၸဝ်ႈလႄႈ လႆႈဢွၼ်ဢဝ်ၽူႈမီးပုၼ်ႈၽွၼ်း ၼႂ်းႁူင်းၵၢၼ်ၶွမ်ႇပၼီႇ ၸုင်းၵေႃမူင်ႉလႅၼ် ႁႂႃႇယၢဝ်ႉလႅၼ်ပၢင်း ယူဝ်ႇသႅၼ်ႇၵုင်းသိုဝ်ႇ ယၢင်းၸိုဝ်ႈသဵၼ်ႈသိူၼ်း လႆႈဢွၵ်ႇငိုၼ်းသေ သူင်ႇႁွတ်ႈၽႅဝ်တီႈၼႂ်းတွၼ်ႈလိၼ်မိူင်းဝႃႉ မီးၽၵ်းယိူဝ်ႈၼၢင်းၶဵဝ် ၵႃႈၶၼ်မွၵ်ႈ 195,350 ယွၼ်ႇ။ ယူႇတီႈၽၵ်းတူမိူင်းၼႆႉ ၼႂ်းပၢင်ႁပ်ႉၶူဝ်းၶွင် တေမီးၵႅမ်ႁူဝ်ၼႃႈၽူႈၵွၼ်းၾၢႆႇငိုၼ်းတွင်း တီႈၼႂ်းႁွင်ႈၵၢၼ်ပၢႆးမၢၵ်ႈမီး လဵဝ်ယီႈ မွၵ်ႇလၢတ်ႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပဝ်ႇယႄႇရူင် ဢိၵ်ႇပႃးၽူႈမီးၼမ်ႉၸႂ်လီ တင်းၼမ်တင်းလၢႆၼႆႉ ယင်းတၢင်တူဝ် တပ်ႉၸုမ်းသိုၵ်းမိူင်းဝႃႉလႄႈ ၵူၼ်းမိူင်းတင်းသဵင်ႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ယၢင်းၸိုဝ်ႈသဵၼ်ႈသိူၼ်း ၼႂ်းၵၢၼ်တူင်ႉၼိုင်ပွၵ်ႈၼႆႉ လႆႈဢဝ်ၶူဝ်းၵမ်ႉထႅမ်ၸွမ်းၼႆႉသေ ဢၢပ်ႈပၼ်တီႈၼႂ်းႁွင်ႈၵၢၼ်ၾၢႆႇငိုၼ်းတွင်း ၾၢႆႇႁွင်ႈၵၢၼ်ၼၢင်းယိင်း ဢိၵ်ႇပႃးလၢႆလၢႆႁွင်ႈၵၢၼ် ၸုမ်းႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ၵူႈၸုမ်းၼႆဢေႃႈ။ 养殖送来呢，三车，他给财政部两车，给我们总部和副县给一车。谢谢养殖他们呢，爱心。 ယူႇတီႈႁွင်ႈၵၢၼ်ၽၢႆႇႁူမ်ႇလူမ်ႈငဝ်ႈငုၼ်း တီႈၼႂ်းပၢင်ၸႅၵ်ႇၽၵ်းၶဵဝ်ၼၢင်းယိူဝ်ႈၼႆႉ ပဝ်ႉယႄႉရူင် မွၵ်ႇလၢတ်ႈဝႃႈ ၵၢၼ်ၵမ်ႉၸွႆႈထႅမ်လူႇတၢၼ်းပွၵ်ႈၼႆႉ တွၼ်ႈတႃႇဢဝ်သုင်းၸဝ်ႉၼႂ်းၼႃႈၵၢၼ်ႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ၼႆဢေႃႈ။ ၶၢဝ်ႇငၢဝ်းမိူင်းဝႃႉၾၢႆႇတႆး သုတ်းယဝ်ႉၵႂႃႇတီႈၼႆႈယဝ်ႉဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈသူင်ၸိူဝ်းႁပ်ႉထွမ်ႇၶၢဝ်ႇငၢဝ်းတႆးၶဝ်။